မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ႁဝ်းၶႃႈတေဢဝ်ၶၢဝ်ႇငၢဝ်းလၢၵ်ႇလၢႆး ဢၼ်ပဵၼ်မႃးၼႂ်းပီ 2021 ၼႆႉ မႃးႁၢႆးငၢၼ်းၼႄပီႈၼွင်ႉႁဝ်းၶႃႈဢေႃႈ။ တပ်ႉသိုၵ်းတႆးသွင်ၸုမ်း ပဵၼ်ပၢင်တိုၵ်းၵၼ် ၼႂ်းၸိုင်ႈတႆးပွတ်းႁွင်ႇ ၵူၼ်းပၢႆႈၽေးသိုၵ်းၶဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်း။ ယွၼ်ႉတၢင်းပဵၼ်ၽႄႈလၢမ်း လုၵ်ႈႁဵၼ်းဝတ်ႉႁူမ်ႈယဵၼ်လွႆၸၢၵ်ႈ တေႃႇၼွင်ၽႃ ထူပ်းတၢင်းယၢပ်ႇၽိုတ်ႇ။ ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇမႃးၼႆႉ ၽူႈလၵ်ႉၵူၼ်းၸူၼ်လိူင်ႇ လွင်ႈႁူမ်ႇလူမ်ႈၵူၼ်းမိူင်းဢမ်ႇမီး ၸဵမ်ၸိူဝ်းၼႆႉၶႃႈဢေႃႈ။ တႄႇဢဝ်ဝၼ်းထီႉ 14 လိူၼ်တီႇသႅမ်ႇပႃႇမႃးၼႆႉ တပ်ႉသိုၵ်း SSPP တင်း RCSS သွင်ၾၢႆႇပဵၼ်ပၢင်တိုၵ်းၵၼ် ၶဵင်ႈၶႅင်ၵၢၼ်သိုၵ်းတေႃႇၵၼ် တီႈၼႂ်းၸႄႈဝဵင်းမိူင်းၵိုင်လႄႈ ၵူၼ်းပၢႆႈၽေးသိုၵ်း ဢမ်ႇၸၢင်ႈပွၵ်ႈၶိုၼ်းႁိူၼ်း တေႃႇထိုင်ဝၼ်းမိူဝ်ႈၼႆႉ။ ပေႃးဝႃႈသဵင်ၵွင်ႈတႅၵ်ႇၵေႃႈ တၼ်းလႆႈလၢၼ်ႇဢွၼ်ႇၶႃႈ လႆႈမႃးႁွတ်ႈႁူဝ်ၶၢႆးၼႆႉၶႃႈၼႃႇ။ ပေႃးဝႃႈပႆလႅၼ်ႈမႃးႁွတ်ႈႁူဝ်ၶၢႆးၵေႃႈ ပီႈၼွင်ႉႁူဝ်ၶၢႆးၵေႃႈ သမ်ႉႁႅၼ်းၶူဝ်းၼႆ ႁဝ်းမႃးႁွတ်ႈၵႆၵျွင်း မႃးႁွတ်ႈၵႆၵျွင်း ၵေႃႈမႆႈပိူၼ်ႈမႃးၵႂႃႇၼွင်လဵဝ်ၼႆ ၶႃႈၵေႃႈၸီႉဢဝ်လၢၼ်ႇၶႃႈ မႃးၸွမ်းပိူၼ်ႈတိၵ်းတိၵ်း။ တၼ်းလႆႈသင်မဵဝ်းၶႃႈ တၼ်းလႆႈလုၵ်ႈဢွၼ်ႇၼႆႉ တူဝ်ၸႂ်ၶႃႈၵူၺ်းဝႃႈ ၶႃႈၵေႃႈဢမ်ႇႁူႉတီႈပွင်ႇဢီႈတေႃႈ ၶႃႈၵုမ်ႇႁႆႈၵူၺ်း ၶႃႈၵုမ်ႇ ယၢမ်းလဵဝ် ၵူၼ်းပၢႆႈၽေးသိုၵ်း မီးႁိမ်းၸမ် 2000 ၵေႃႉ ၵမ်ႈၼမ်ပဵၼ်မႄႈလုၵ်ႈဢွၼ်ႇ ၼၢင်းယိင်းလႄႈၵူၼ်းထဝ်ႈ။ ပေႃးပဵၼ်ပၢင်တိုၵ်းသိုၵ်းသိူဝ်မႃးၸိုင် ဢၼ်လႆႈပၢႆႈၽေးသိုၵ်းၼႆႉ ႁူပ်ႉထူပ်းတၢင်းယၢပ်ႇၽိုတ်ႇမိူၼ်ၵၼ် ဝႃႈၼႆသေတႃႉ တွၼ်ႈတႃႇၼၢင်းယိင်း တွၼ်ႈတႃႇမႄႈလုၵ်ႈဢွၼ်ႇၶဝ်တႄႉ ယိင်ႈၶႅၼ်းပဵၼ်လွင်ႈၶဵင်ႇတႃႉ တႃႇပူၼ်ႉၽေးၶဵၼ်တၢင်းယၢပ်ႇၽိုတ်ႇႁၢဝ်ႈႁႅင်းတႄႉတႄႉ။ တိုၵ်ႉသွမ်ႈၼႃးယဝ်ႉၵေႃႈ သဵင်ၵွင်ႈတႅၵ်ႇၼႆၶႃႈ။ ဢေႃႈ ဢမ်ႇႁူႉၶႃႈဝႃႈ ႁဝ်းၵေႃႈဢမ်ႇယၢမ်ႈထူပ်းၶႃႈၼႃႇၼႆ။ ပေႃးဝႃႈယိၼ်းသဵင်ၵွင်ႈၵေႃႈ ႁဝ်းၵေႃႈလႅၼ်ႈမႃး ဢွၼ်ၵၼ်လႅၼ်ႈၼႆၵေႃႈ ၶူဝ်းလဵင်းၵေႃႈဢမ်ႇတၼ်းလႆႈ ႁၢင်ႈၶဝ်ႈၼမ်ႉတၢင်းၵိၼ်ၵေႃႈဢမ်ႇလႆႈၶႃႈ။ လုၵ်ႈဢွၼ်ႇတႄႉ မီးၵေႃႉၼႆႉၵေႃႈ ဢမ်ႇၼွင်ႉၶႃႈၵေႃႈ ယဝ်ႉၵေႃႈ ၽူဝ်ၶႃႈႁေ ယဝ်ႉၵေႃႈ ပေႃႈမႄႈတႄႉဢမ်ႇမႃးၶႃႈ။ ဢေႃႈ ၼွင်ႉမီးလၢႆလိူၼ်ၼႃႇၶႃႈၼႃႇ။ လႆႈလိူၼ်ပၢႆဢေႃႈ။ ၽူၼ်ၵေႃႈတူၵ်းၶႃႈၼႄႇ ယဝ်ႉၵေႃႈ ၽူၼ်ၵေႃႈမႃးလွၼ်ႉၵေႃႈ ၶႃႈၵေႃႈပဵၼ်ဝတ်းဢေႃႈ ၶႃႈဝႃႈၼႆ ပဵၼ်ၼိူဝ်ႉမႆႈၸိူင်ႉၼႆဢေႃႈ။ ပေႃးပဵၼ်မီးလုၵ်ႈဢွၼ်ႇၸိူင်ႉႁဝ်းၼႆတႄႉ ဢမ်ႇၸၢင်ႈၸွႆႈသင်ၶႃႈ ၵုမ်ႇမိူင်းလုၵ်ႈမိူင်းလၢင်းၸိူင်ႉၼႆၵူၺ်းဢေႃႈ။ ယွၼ်ႉတူၵ်းၸႂ်ၵူဝ်ႁႄပၢင်တိုၵ်းသေ တႃႇတေပူၼ်ႉၽေးၶဵၼ်ၼၼ်ႉ လႆႈဢွၼ်ၵၼ်ၼႅတ်ႈပၢႆႈ ၼႅတ်ႈႁႃတီႈပိုင်ႈႁူမ်ႈသဝ်းလႄႈ ဢမ်ႇတၼ်းလႆႈသင်ၸပ်းတူဝ်မႃး ႁဵတ်းႁႂ်ႈထူပ်းတၢင်းယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ်လႄႈ တီႈယူႇတီႈသဝ်းတႃႇၸူဝ်ႈၶၢဝ်း။ တီႈၼွၼ်းၵေႃႈဢမ်ႇမီးၶႃႈ ဢမ်ႇလႆႈမႃးဢၼ်သိူဝ်ႇ ဢမ်ႇလႆႈမႃးဢၼ်ႁူမ်ႇ ဢမ်ႇလႆႈမႃး။ ၼႆႉ လၢၼ်ဢွၼ်ႇၶႃႈၼႆႉၵေႃႈ ၸွၼ်ၽႃႈပီႈၽႃႈၼွင်ႉဢဝ်။ ဢေႃႈ ၼွၼ်းၼိူဝ်ၵျွင်းၶႃႈ ဢမ်ႇလႆႈသိူဝ်ႇသင် ၼွၼ်းၸိူင်ႉၼႆလၢႆလၢႆၶႃႈ။ လၢၼ်ဢွၼ်ႇၵေႃႈ ဢဝ်ၽႃႈလၢၼ်ၼႆႉသိူဝ်ႇပၼ်ၵူၺ်းၶႃႈၼႃႇ။ မေႃႈဝၢၼ်ႇၵေႃႈ ၶွင်ႁဝ်းဢမ်ႇတၼ်းလႆႈၼၼ်ႉၼႆ မႃးၸွၼ်ပီႈၸွၼ်ၼွင်ႉဢဝ်ၼၼ်ႉၶႃႈ။ ဢေႃႈ မၢင်တႃၵေႃႈ ဢမ်ႇလႆႈၵိၼ်လီၶႃႈ မၢင်တႃၵေႃႈ ဢမ်ႇႁူႉၶႃႈၼႆ ၵိၼ်ၶဝ်ႈလၢႆမၢႆၵိုၼ်းၼၼ်ႉၼႃႇ။ ဢမ်ႇၸၢင်ႈႁိုဝ် တၢင်းၵိၼ်တၢင်းႁႆႈၼႆ ၶႃႈၼႆႉဝူၼ်ႉၼႆ ၶႃႈႁႆႈၵူႈဝၼ်း။ လူၺ်ႈတုၵ်ႉၶၼႆႉတႄႉ ၶႃႈဢမ်ႇပွင်ႇဝႃႈ ဢမ်ႇလႆႈၵိၼ်လႆႈယႅမ်ႉၶႃႈၼႃႇ။ ႁၼ်တေႃႇထိုင်ဝၼ်းထီႉ 23 လိူၼ် 12 ပီ 2021 ၼႆႉ ၵူၼ်းပၢႆႈၽေးသိုၵ်း တီႈလႆႈသွၼ်ႈယူႇ တီႈဝတ်ႉၵုင်းၸူင် ပၢင်ႇၵေႇတူႉ ဝတ်ႉဝဵင်းငိုၼ်းလႄႈ ဝၢၼ်ႈႁူၺ်ႈဢွၼ်ႇ ၼႂ်းၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း တင်းမူတ်းမီးႁူဝ်ၵူၼ်း 577 ၵေႃႉ လင်ႁိူၼ်း 209 လင် ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆၶႃႈ။ ယွၼ်ႉၵူၼ်းတိတ်းၸပ်းတၢင်းပဵၼ်ပုင်ႈၶိုၼ်ႈၵူႈဝၼ်းလႄႈ တင်ႈတႄႇၵၢင်ပီ 2021 ၼႆႉမႃး ၽူႈတူင်ႉၼိုင်ၾၢႆႇၵႅတ်ႇၵင်ႈတၢင်းပဵၼ်ၶူဝ်ႇဝိတ်ႉ ဝဵင်းပၢင်လူင် ၸိုင်ႈတႆးပွတ်းၸၢၼ်း လႆႈႁွင်ႉဢဝ်ၵူၼ်းဢွၵ်ႇႁိူၼ်း ဢၼ်ဢမ်ႇသႂ်ႇၽႃႈတူမ်သူပ်းၼၼ်ႉ ၵႂႃႇသေတမ်ၶူႈၼင် ၵူတ်ႇၸႅတ်ႈတၢင်းပဵၼ်။ မၼ်းၵေႃႈပဵၼ်တီႈ တူဝ်ယၢင်ႇၵေႃႈလီၼႆႉ ပဵၼ်ဢၼ်လီတႄႉတႄႉ ပေႃးဝႃႈတႄႉ ဢၼ်လီႁဵတ်း မၼ်းၸႂ်ႈဝႃႈ ပၢင်လူင်ၼႆႉ လီႁဵတ်းတီႈလဵဝ်ၼႆႉ သဵၼ်ႈတၢင်းၵိဝ်ႇဢွၼ်ႇမၼ်းၵေႃႈ ဢၼ်တီႈဝႄႈမၼ်းၵေႃႈ မီးၼမ်ၼေႃႈ ပေႃးႁဵတ်းတီႈၼႆႈၼႆ ၶႃႈတေဝႄႈၵႂႃႇတၢင်းတီႈၼႆႈၵေႃႈ တေမီးၼႆ ပေႃးဝႃႈတႄႉတႄႉ ၶႂ်ႈတိႁႂ်ႈႁဵတ်းၵူႈၽၢႆႇၽၢႆႇၼၼ်ႉၼႃႇဝႃႈ ႁဵတ်းၼႆ ၶဝ်လွင်ႈၶႂ်ႈသတိလႆႈဢႃႈၼေႃႈ ၶဝ်ၵေႃႈတေသတိတူဝ်ၶဝ်ၵႂႃႇလႆႈၼၼ်ႉၼႃႇ ပေႃးတေဢွၵ်ႇတၢင်းၼွၵ်ႈၵေႃႈ ၶဝ်ၵေႃႈတေမီးတီႈၵူဝ်ဝႃႈၼေႃႈ။ ဢၼ်ၵူၼ်းမိူင်းၶဝ် ဢၼ်တေဢွၵ်ႇတၢင်းၼွၵ်ႈၶႃႈၼေႃႈ ၸိူဝ်းသႂ်ႇၽႃႈတူမ်သူပ်းဝႃႈ ဢၼ်တီႈႁိမ်းၸွမ်းၵၢတ်ႇၸိူဝ်းၼၼ်ႉၵေႃႈ ၶဝ်သမ်ႉမိူၼ်ၸိူင်ႉႁဵတ်းပၺ်ႇၺႃႇပေႇၼၼ်ႉၼႃႇၼေႃႈ ပၺ်ႇၺႃႇပေႇၵေႃႈလၢင်ႉႁေ ယဝ်ႉၵေႃႈ တီႈၶဝ်ၼႆႉ တေမီးၶူဝ်ႇဝိတ်ႉမီးၼႆၵေႃႈ မိူၼ်ၸိူင်ႉ ထႃႇၼသႂ်ႇယႃႈၶဝ်ဢေႃႈ တၢင်းမီးတတ်းၶဝ်ၼႃႇၼေႃႈ ပေႃးဢမ်ႇသႂ်ႇၽႃႈတူမ်သူပ်းၼႆၵေႃႈ ႁွင်ႉၶဝ်ဢေႃႈ ႁွင်ႉၵႂႃႇတီႈသီႇဢွင်ႇႁေ သီႇၶုၼ်ၼၢင်းႁေ ၸႅတ်ႈပၼ်ၶူဝ်ႇဝိတ်ႉၶဝ်။ မီး 2 ဝၼ်းၼႃႇၶႃႈ။ မိူဝ်ႈၼႆႉၵေႃႈႁဵတ်း မိူဝ်ႈဝႃးၵေႃႈႁဵတ်းၶႃႈ။ မိူဝ်ႈဝႃးမီး 40 ပၢႆၶႃႈၼႆႉ။ ၸႂ်ႉၶဝ်ၶီႇၶုၼ်ၼၢင်းႁေၵေႃႈ ၸႅတ်ႈၶႃႈၼႃႇၼေႃႈ ၸႅတ်ႈၶူဝ်းၽိတ်းၶႃႈ။ ဢၼ်လႆႈၵူတ်ႇထတ်းၵမ်းၼႆႉၵေႃႈ ၼင်ႇႁိုဝ်တေပဵၼ်လွင်ႈႁႄႉႁၢမ်ႈ တႃႇတၢင်းပဵၼ်တေဢမ်ႇၽႄႈလၢမ်းမႃးထႅင်ႈ။ ယၢမ်းလဵဝ် ၼႂ်းၸႄႈဝဵင်းလွႆလႅမ်ၼႆႉ မီးၵူၼ်းတိတ်းၸပ်းတၢင်းပဵၼ် 800 ပၢႆ၊ ဢၼ်ယူတ်းယႃၸိုၼ်ႈၶႅၼ်းမီး 600 ပၢႆ၊ ဢၼ်တိုၵ်ႉယူတ်းယႃတူဝ်ဝႆႉမီး 166 ၵေႃႉ၊ ဢၼ်လႆႈတၢႆယွၼ်ႉတၢင်းပဵၼ်ၼႆႉမီး 20 ၵေႃႉယဝ်ႉၼႆၶႃႈ။ တင်ႈဢဝ်ႁူဝ်ပီ 2021 ဝၢႆးၶွင်ႇသီႇသိုၵ်းမၢၼ်ႈယိုတ်းမိူင်းမႃးၼႆႉ ဢမ်ႇၵွမ်ႉၵႃႈၸဝ်ႈၶွင်ႁူင်းၵၢၼ်လူင်ၵူၺ်း ႁႃၵိၼ်ယၢပ်ႇ၊ ၵူၼ်းမိူင်းပိုၼ်ႉတီႈ ၸွမ်းဝၢၼ်ႈၼွၵ်ႈၼႃးပၢင်ႇၸိူဝ်းၼႆႉၵေႃႈ ႁႃၵိၼ်လဵင်ႉတွင်ႉယၢပ်ႇမႃးလိူဝ်ႁႅင်း ႁဵတ်းႁႂ်ႈၽူႈလၵ်ႉၵူၼ်းၸူၼ်ၵေႃႈလိူင်ႇၼမ်မႃး။ တီႈဝဵင်းမိူင်းယႆ ၼႂ်းၸိုင်ႈတႆးပွတ်းႁွင်ႇၵေႃႈ ၶူဝ်းႁိူၼ်းဢိၵ်ႇလူတ်ႉၶိူင်ႈၸိူဝ်းၼႆႉၵႆႉႁၢႆ။ ၶိုၼ်းၼႆႉ မၼ်းပဵၼ်ၵၢတ်ႇဝဵင်းၼႆႉၶႃႈၼေႃႈ၊ မၼ်းၶိုၼ်းႁၢႆဝၼ်းၵၢတ်ႇဝဵင်းၼႆႉၶႃႈ၊ ၵႆႉႁၢႆၼႃႇၶႃႈ မိူင်းယႆၼႃႇ၊ ပေႃးဝႃႈဝၼ်းၵၢတ်ႇဝဵင်းၼႆႉ ၵေႃႈပဵၼ်ပွႆးပဵၼ်လၢမ်းၵေႃႈ ၵႆႉႁၢႆၶႃႈ။ တူၺ်းလၢႆးၶဝ်ႁဵတ်းတႄႉ ၶဝ်တေဢဝ်သိုင်ႇဝႆႉႁႂ်ႈၶဝ်ယဵၼ်ၼႆ ပေႃးၶဝ်တေလႆႈမႃးဢဝ်ႁဵတ်းၼၼ်ၶႃႈ။ ဢေႃႈ ၶဝ်ၵေႃႈၽၢၼ်ႇၼၼ်ႉတၢင်းၼၼ်ႉၶႃႈ၊ မိူဝ်ႈတၢင်းၵေႃႈပဵၼ်ၶႃႈ၊ ၵေႃႈပဵၼ်တီႈၼႆႈၶႃႈ။ မိူဝ်ႈၼၼ်ႉၼႆႉ ၸဝ်ႈယႃႈ ၸဝ်ႈၶဝ်ၵေႃႈ မၼ်းလိူင်ႇၼၼ်ႉၶႃႈၼႃႇ။ မိူဝ်ႈဝၼ်းထီႉ 24 လိူၼ်ၸုၼ်ႇၼႆႉ ၵူၼ်းဝၢၼ်ႈၼႃးၽႅမ်း လူင်းၼႃးလူင်းသူၼ်သေ ၵႂႃႇႁၼ်မႅၼ်ႈလူတ်ႉၶိူင်ႈ ဢၼ်ၽူႈလၵ်ႉဢဝ်မူၵ်းယုမ်ႉဝႆႉၼၼ်ႉလႄႈ လႆႈဢဝ်မိူဝ်းဝႆႉတီႈႁိူၼ်းၽူႈယႂ်ႇၼႂ်းဝၢၼ်ႈယဝ်ႉ ပိုၼ်ၽၢဝ်ႇႁႂ်ႈၸဝ်ႈၶွင်လူတ်ႉၶိူင်ႈမႃးဢဝ်ၶိုၼ်းၼႆၶႃႈ။ မိူဝ်ႈဝႃးၼႆႉ ၶဝ်ဢမ်ႇႁဵတ်းတဵၵ်းၵႃႈၶႃႈၼႃႇၼေႃႈ၊ ႁဝ်းၶဝ်ႈၵႂႃႇၽၼ်းမႆႉ ၶဝ်ဢမ်ႇႁၼ်သင်ၼႆ မူၵ်းဝႆႉၼႂ်းယုမ်ႉလမ်းၼႆၶႃႈ။ ၶဝ်ၸုၵ်းတုၵ်ႉၵႃႇဝႆႉ ၶဝ်ဝႃႈၸိူင်ႉၼႆ ယၢၵ်ႈၵႂႃႇမူတ်းယဝ်ႉၶႃႈ၊ ပဵၼ်ဝၼ်းတုၵ်ႉၾၢႆႉၵႅၼ်ႇတႃႇၶႃႈ။ တႄႇႁဝ်းႁၼ်ၼႆၵေႃႈ ႁဝ်းၶိုၼ်းမိူဝ်းပွင်ႇၶၢဝ်ႇၵူၼ်းဝၢၼ်ႈႁဝ်း မိူဝ်းပွင်ႇၶၢဝ်ႇၵူၼ်းလူင်ၼႂ်းဝၢၼ်ႈၼႃးၽႅမ်း ၶဝ်ၵေႃႈ ၵူၼ်းလူင်ႁဝ်း ဢုၵ်ႉၵထႁဝ်းၵေႃႈ ႁဝ်းၶိုၼ်းဝႃႈ ဢဝ်မႃးဝႆႉၵႃႈဝၢၼ်ႈၼႆ ၼႆဝႃႈ။ ယဝ်ႉၵေႃႈ ႁႂ်ႈၸဝ်ႈမၼ်း ၽူႈလႂ် ၽူႈႁႂ်ႈလႆႈႁၼ်ၼႆ ယဝ်ႉၵေႃႈ ႁႂ်ႈၶဝ်ၶိုၼ်းမႃးဢဝ် ၼႆၶႃႈဝႃႈ။ ယၢမ်းလဵဝ် ၵူၼ်းမိူင်းႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇမႃးၵူႈဝၼ်းလႄႈ ဢမ်ႇၵႃးၼႂ်းဝဵင်းမိူင်းယႆၵူၺ်း ႁူပ်ႉလွင်ႈယၢပ်ႇ။ ၼႂ်းမိူင်းတႆးလၢႆတီႈၵေႃႈ မီးၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးမိူၼ်ၵၼ် လႆႈႁူႉၼင်ႇၼႆ။ ၼႂ်းပီ 2021 ၼႆႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ-19 ပုင်ႈၶိုၼ်ႈႁၢဝ်ႈႁႅင်း ၵူႈမိူဝ်ႈၵူႈဝၼ်းလႄႈ တီႈဝတ်ႉႁူမ်ႈယဵၼ် လွႆၸၢၵ်ႈတေႃႇၼွင်ၽႃ လႆႈပိၵ်ႉဢိုတ်းႁၢမ်ႈၵူၼ်းၼွၵ်ႈၶဝ်ႈ။ ယွၼ်ႉၼၼ် တွၼ်ႈတႃႇလုၵ်ႈႁဵၼ်း ၸိူဝ်းမႃးၶိုၼ်ႈပၢင်သွၼ်လႄႈ ၵၢၼ်ပူၵ်းပွင်ၸိူဝ်းၼႆႉၵေႃႈ တိုၵ်ႉမီးလွင်ႈယၢပ်ႇၽိုတ်ႇဝႆႉယူႇၼႆၶႃႈ။ လွင်ႈမႆႈၸႂ်တႄႉမီးၶႃႈဢေႃႈ။ ပဵၼ်သင်ၼႆ ၵႃႈၼႂ်းၼႆႉ ဢၼ်တိုၵ်ႉတေသၢင်ႈၵေႃႈမီးၼႆ တေမီး ၽူႈႁဵတ်းၵၢၼ် ၵူၼ်းႁဵတ်းၵၢၼ်ၶဝ် ၶဝ်ႈမႃးတိၵ်းတိၵ်း ၶဝ်ဢမ်ႇလူႉၼႂ်းဝဵင်းၶဝ်ႈမႃးၼႆ ႁႂ်ႈမႆႈၸႂ်ၵူဝ်ပႃးမႃးယေႃးၵႃႇ ၵေႃႈၵူဝ်မႃးၸပ်းလုၵ်ႈႁဵၼ်းၵႃႈၼႆႉ။ ဢၼ်ၼၼ်ႉလႄႈ ၵေႃႈလႆႈၶႅၼ်းဝႆႉ ပေႃးၵူၼ်းႁဵတ်းၵၢၼ်ၼႆႉ ယႃႇပေၶဝ်ႈမႃးၼႂ်းဝၢင်းၵျွင်း ၵႂႃႇႁဵတ်းၵၢၼ်တီႈဢၼ်တိုၵ်ႉၵေႃႇၽြႃးၼႆႉ ၵေႃႈၵႂႃႇယူႇတီႈၵေႃႇၽြႃးၼၼ်ႉၵူၺ်း။ ႁဵတ်းၼၼ်ႁေၵေႃႈ ပႃးယူႇလီတႄႉ လုမ်းလႃးလီလီၶႃႈ။ ပေႃးဝႃႈ မၢင်ၵေႃႉ ဢမ်ႇၽွင်ႈလိူဝ်လႆႈႁေ လႆႈမႃးသူႇ လႆႈမႃးလႄႇၼႆၵေႃႈ ၶဝ်တေသႂ်ႇမႃး ဢၼ်ၽႃႈတုမ်ႉသူပ်းႁေ ႁဵတ်းၼၼ်ႁေၵေႃႈ ၶႅမ်ႉၵႂႃႇၶႃႈ။ လွင်ႈပႃးယူႇလီဢၼ်ၼႆႉ ၵွပ်ႈပိူဝ်ႈႁဝ်းယူႇၼႂ်းထိူၼ်ႇ ၼႂ်းထိူၼ်ႇၼႆႉႁေ ဝႃႈတၼ်း ပေႃးဝႃႈ ပေႃးလုၵ်ႈၶဝ်ပဵၼ်မႃးၼႆ လႆႈတေၵႂႃႇၼႂ်းဝဵင်းမၼ်းၵႆ ဢၼ်ၼႆႉ ၼႆႉပဵၼ်လွင်ႈယၢပ်ႇၽိုတ်ႇဢၼ်ၼိုင်ႈ။ သမ်ႉထႅင်ႈ ႁဝ်းၵေႃႈမႆႈၸႂ် ၶဝ်ႈယေႃးၵႃႇၼႆႉ ပေႃးဢမ်ႇၵႂႃႇၵေႃႈ သမ်ႉၵူဝ်ဢမ်ႇၶႅၼ်း၊ ပေႃးၵႂႃႇၵေႃႈ ၵူဝ်ဢမ်ႇၺႃးပဵၼ်ယေႃးၵႃႇၶူဝ်ႇဝိတ်ႉ။ လွင်ႈပႃးယူႇလီပိူင်ၼိုင်ႈ သမ်ႉထႅင်ႈ လွင်ႈၵၢၼ်ႁဵၼ်း ပႃးယူႇလီ တင်းလွင်ႈၶွင်ၶိူင်ႈၵၢၼ်ႁဵၼ်းၼႆႉ ဢၼ် လိူဝ်သေလႆႈႁႄႉၵင်ႈတၢင်းပဵၼ်ယဝ်ႉ ယိူင်းဢၢၼ်းတႃႇပူၵ်းပွင်ၵၢၼ်ႁဵၼ်း တၢင်းႁူႉတၢင်းမေႃပိင်ႇၺႃႇၼႆသေ တီႈဝတ်ႉႁူမ်ႈယဵၼ် လွႆၸၢၵ်ႈတေႃႇၼွင်ၽႃၼႆႉ လႆႈမီးပၢင်သွၼ် လၢႆးလၢတ်ႈၵႂၢမ်းဢင်းၵိတ်ႉ။ ပၢင်သွၼ်ၼႆႉ တႄႇမႃးတင်ႈတႄႇလိူၼ်ၸုၼ်ႇ တေႃႇထိုင်လိူၼ်ဢွၵ်ႇထူဝ်ႇပႃႇၼႆႉ တႃႇၶဝ်ႈတင်း 5 လိူၼ် မီးလုၵ်ႈႁဵၼ်း 100 ပၢႆ လႆႈၶိုၼ်ႈႁွတ်ႈႁဵၼ်းဢဝ်။ တႃႇၶဝ်ႈတင်း 5 လိူၼ်ၶႃႈ မီးၽွၼ်းလီ ႁၵ်ႉၸိူဝ်ႉၸၢတ်ႈ ပေႃးၵၢင်ၶမ်ႈၼႆႉ ႁဝ်းတေလႆႈထွမ်ႇပိုၼ်း ပေႃးၼၼ်ၵေႃႈ ထွမ်ႇတြႃး ႁႂ်ႈၵေႃႈ ပၢင်တၢင်းၶႆႈၼႆႉ ႁဝ်းတေလႆႈ မီးႁၵ်ႉၸိူဝ်ႉၸၢတ်ႈမႃး ယဝ်ႉၵေႃႈ ႁဝ်းတေလႆႈႁဵၼ်းႁူႉလွင်ႈပၢႆးတၢင်းၼွၵ်ႈ ဢၼ်လူင်ပွင်ၸိုင်ႈႁဝ်း ဢမ်ႇယၢမ်ႈသွၼ် ႁႂ်ႈၵေႃႈ ဢၼ်ႁဝ်းဢမ်ႇယၢမ်ႈႁူႉမႃး ႁႂ်ႈၶႃႈၼႃႇ တေလႆႈတၢင်းပၢႆးႁူႉၼမ်ၼမ်ၶႃႈ။ ဢေႃႈ ဢၼ်လီသူၼ်ၸႂ်မၼ်းတႄႉ မိူဝ်ႈႁဝ်းႁဵတ်းၵၢၼ် မိူဝ်ႈၽွမ်ႉႁူမ်ႈၵၼ် ၼၼ်ႉလႄႈ မိူဝ်ႈႁဝ်းၶိုၼ်ႈလွႆ ၼၼ်ႉၼၼ်ႉ တေမီးလွင်ႈသူၼ်ၸႂ်ၵၼ်ၶႃႈ။ ၼင်ႇႁိုဝ်လုၵ်ႈႁဵၼ်းၶဝ် ပေႃးတေလႆႈၶိုၼ်ႈႁဵၼ်းငၢႆႈလူမ်ၸႂ် ပေႃးတေမီးတၢင်းႁူႉမေႃလၢႆပၢႆးၼၼ်ႉ ၸိူဝ်းပဵၼ်ၶူးသွၼ်မေႃသွၼ်ၶဝ်ၵေႃႈ လႆႈၶတ်းၸႂ်ႁၢင်ႈႁႅၼ်း ၸွမ်းၼင်ႇၶၢဝ်းလႆယၢမ်းၼၼ်ႉသေ ပူင်သွၼ်ပၼ်။ ဝတ်ႉႁူမ်ႈယဵၼ် လွႆၸၢၵ်ႈတေႃႇၼွင်ၽႃၼႆႉ ယၢၼ်ၵႆတင်းဝဵင်းၶူဝ်လမ် မွၵ်ႈ 5 လၵ်းသေ ၵေႃႇတင်ႈမႃးမီးႁိမ်းၸမ် 2 ပီယဝ်ႉ။ ယၢမ်ႈလႆႈပိုတ်ႇပၢင်ပိုၼ်ႉႁူႉပၢႆးမေႃလၢႆလၢႆလွင်ႈၵူၺ်းဢမ်ႇၵႃး ပိုတ်ႇႁပ်ႉလဵၵ်ႉယႂ်ႇၼုမ်ႇထဝ်ႈ မႃးၼုင်ႈၽႃႈလိူင်သင်ႇၵၼ်း ၼုင်ႈၽႃႈၶဝ်ၸဵမ်ၸိူဝ်းၼႆႉၶႃႈဢေႃႈ။ ၸွမ်းၼင်ႇထုင်းၵႂၢမ်းမီးဝႆႉဝႃႈ ၽူႈယိင်းႁၢင်ႈလီပိူဝ်ႈလိၵ်ႈလၢႆး ၽူႈၸၢႆးၵတ်ႉငၢၼ်ပိူဝ်ႈႁတ်းႁၢၼ်ၼႆလႄႈ ၸဵမ်မိူဝ်ႈပၢၼ်ပူႇမွၼ်ႇ တႆးႁဝ်းမီးၾိင်ႈထုင်းႁိတ်ႇႁွႆႈ လၢႆးတႆး လၢႆးတႅၼ်း တႄႇၵႂႃႇၸဵမ်ၸိူဝ်းၼႆႉ တေႃႇထိုင်ဝၼ်းမိူဝ်ႈလဵဝ်။ ၵၢပ်ႈဝၢၼ်ႈပၢၼ်မိူင်း လႅၵ်ႈလၢႆႈပၢႆႈၶိုၼ်ႈသၢင်ႈၶိုၼ်ႈသုင်မႃးသေတႃႉ ၵူၼ်းၼုမ်ႇၵမ်ႈၽွင်ႈၵေႃႈ တိုၵ်ႉသိုပ်ႇထိင်းသိမ်း ၾိင်ႈထုင်းလၢႆးတႆးၸိူဝ်းၼႆႉဝႆႉယူႇ။ လၢႆးၼႆႉ ပၢၼ်ၵူႈပွၵ်ႈပွၵ်ႈၼႆႉၵေႃႈ ႁဝ်းၶႃႈယၢမ်ႈလႆႈယိၼ်းမႃးၶႃႈၼေႃႈ။ ၵူၼ်းထဝ်ႈၶႆႈၼႄႁဝ်းဝႃႈ ပႃးမႃးၸဵမ်မိူဝ်ႈ ၵၢပ်ႈပၢၼ်တႆးႁဝ်းၵူႈပွၵ်ႈပွၵ်ႈၼႆၶႃႈၼေႃႈ။ ပႃးမႃးၸဵမ်မိူဝ်ႈၼၼ်ႉ လွင်ႈၼမ်လွင်ႈမၼ်းတႄႉၵေႃႈ မိူၼ်ၸိူင်ႉၼင်ႇ ႁႂ်ႈမၼ်းၵိုၵ်းတႆးႁဝ်းၵႂႃႇမိူဝ်းၼႃႈ ယႃႇႁႂ်ႈမၼ်းႁူင်ႈမၼ်းႁၢႆ။ ပေႃးယဝ်ႉၵေႃႈ ၽွၼ်းလီမၼ်းၵေႃႈ မၼ်းတေမီးၶႃႈၼေႃႈ။ မိူၼ်ၸိူင်ႉၼင်ႇ ဢွၵ်ႇဢဵၼ်ႁႅင်း ပေႃးယဝ်ႉၵေႃႈ ၶႅတ်ႇၶႄတူဝ် ပေႃးယဝ်ႉၵေႃႈ မိူၼ်ၸိူင်ႉၼင်ႇ ႁဝ်းလႆႈထိင်းသိမ်းၾိင်ႈထုင်းႁဝ်းၼိုင်ႈဢၼ်ၸိူင်ႉၼႆၶႃႈ။ တူဝ်ၶႃႈတႄႉၵေႃႈၼေႃႈ ၵူဝ်ၾိင်ႈထုင်းႁဝ်းႁၢႆ မိူၼ်ၸိူင်ႉၼင်ႇ မၼ်းသိုပ်ႇမႃးပၢၼ်သိုပ်ႇပၢၼ်ယဝ်ႉ ၵူဝ်မၼ်းႁၢႆလႄႈ သိုပ်ႇၽိုၵ်းၽွၼ်ႉလႄႈ သိုပ်ႇလဵပ်ႈႁဵၼ်းၵႂႃႇၸိူင်ႉၼႆ ပိုၼ်ၽႄႈပၼ်ၶိုၼ်း ၸွမ်းၼင်ႇဢၼ်ၶႃႈပွင်ပဵၼ်လႆႈၶႃႈၼၼ်ႉၼေႃႈ။ ၸွမ်းၼင်ႇၾိင်ႈပၢၼ်ပူႇမွၼ်ႇမီးမႃး တႆးႁဝ်းပဵၼ်ၶိူဝ်းၽႄႈၼမ် ၽႄႈၵႂႃႇၸွမ်းၼမ်ႉလိၼ်ႁိၼ်ၽႃ ဢၼ်ၵႂၢင်ႈယႂ်ႇလႄႈ လၢႆးတႆးၵေႃႈမီးလၢႆၸိူဝ်ႉလၢႆပိူင် ၸိုဝ်ႈမၼ်းၵေႃႈ တေမီးလၢႆမဵဝ်း တႃႇတေၽိုၵ်းသွၼ်လၢႆးၵေႃႈ မီးၶၵ်ႉတွၼ်ႈမၼ်းဝႆႉယူႇၼႆၶႃႈ။ ၸိုဝ်ႈလၢႆးၼႆႉ မၼ်းတေမီးၼမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ လၢႆးမေႃဢၢမ် လၢႆးမူၼ်း လၢႆးၼူၵ်ႉယၢင်း ပေႃးယဝ်ႉၵေႃႈ တေမီးယူႇထႅင်ႈ လၢႆးသႅၼ်ႉ လၢႆးၶႅၼ်ႉၼႆၶႃႈၼေႃႈ။ တေမီးယူႇလၢႆလၢႆလၢႆး။ ပေႃးယဝ်ႉၵေႃႈ လၢႆးတိၼ်လၢႆးမိုဝ်းၼႆႉၵေႃႈ တေၶၢႆႉၶၢႆႉၵၼ်ၼႆၶႃႈ တေမိူၼ်မိူၼ်ၵၼ်ၼႆၶႃႈ။ ႁဝ်းၶႃႈ မိူၼ်ၸိူင်ႉၼင်ႇ ပေႃးႁဝ်းတေၽိုၵ်းၶႃႈၼၼ်ႉၼေႃႈ တေလႆႈတၢင်ႇပိုၼ်ၶူးၼင်ႇ ႁဝ်းၶႃႈ တေလႆႈမီးပိုၼ်ၶူးႁဝ်းၶႃႈ ၼပ်ႉယမ်ၶွင်သြႃႇသမႃးႁဝ်းၶႃႈ။ ပေႃးယဝ်ႉၵေႃႈ ႁဝ်းၸင်ႇၶႃႈ ၸင်ႇၵွႆႈမႃး တႄႇတင်ႈၽိုၵ်းၶႃႈၼၼ်ႉၼေႃႈ။ ပေႃးယဝ်ႉၵေႃႈ တူၼ်ၸႂ်ၵေႃႈ တေလႆႈၵႅၼ်ႇၶႅင်၊ ပေႃးဢမ်ႇၵႅၼ်ႇၶႅင်ၼႆၵေႃႈ မၼ်းတေဢမ်ႇပူၼ်ႉလႆႈၶႃႈၼၼ်ႉၼေႃႈ။ ၼႂ်းၶၢဝ်းတၢင်းလၢႆပီၼႆႉ ၼႂ်းမိူင်းတႆး ၵူၼ်းၼုမ်ႇၶဝ်ဢွၼ်ၵၼ် ၶဝ်ႈၸႂ်လဵပ်ႈႁဵၼ်းမႃး လွင်ႈၾိင်ႈထုင်းလၢႆးတႆးသေ ပၢင်သွၼ်တီႈလႂ်ဢမ်ႇဝႃႈ ပေႃးမီးပၢင်ၽိုၵ်းၽွၼ်ႉလၢႆးတႆးၸိုင် ဢမ်ႇၵွမ်ႉၵႃႈ ၼုမ်ႇၸၢႆးၵူၺ်း ၼုမ်ႇယိင်းၸိူဝ်းမႃးလဵပ်ႈႁဵၼ်းဢဝ်ၵေႃႈမီး။ ယၢမ်းလဵဝ် ယွၼ်ႉတၢင်းပဵၼ်ၶူဝ်ႇဝိတ်ႉလႄႈ ဢမ်ႇၸၢင်ႈႁဵတ်းပၢင်သွၼ်လၢႆး ၵူၼ်းၼုမ်ႇၶဝ်တႄႉ မႆႈၸႂ် တႃႇဝၼ်းမိူဝ်းၼႃႈ ၵူဝ်ၾိင်ႈပၢၼ်ပူႇမွၼ်ႇတႆး မွတ်ႇႁၢႆၵႂႃႇၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶႃႈ ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။